သုင်တင်းသဵင်ႈၶႃႈ မႂ်ႇသုင်ၶႃႈ။ ႁႅင်းထၢတ်ႈတူဝ်ၼပ်ႉ 99 ၵေႃႉလႂ် ၽူႈလႂ် ၸဝ်ႈလႂ် ၸႂ်ႉတိုဝ်း ၼႂ်းမၢႆၸၢၵ်ႈလၢတ်ႈ ဢမ်ႇၼၼ်ၵေႃႈ ၼႂ်းၼမ်ႇပၢတ်ႈၽူင်း မၢႆၽူင်းၵေႃႈ တူဝ်ၼပ်ႉ 99 လႆႈဝႃႈပၼ်ၽွၼ်းလီ တင်းတူဝ်လႄႈတင်းၸႂ်။ ထၢတ်ႈၸႂ် ႁႅင်းၸႂ် ပၢႆးၸႂ်ၼႆၵေႃႈ မီးၽွၼ်းလီမႃး တိူဝ်းတွၼ်းလိူဝ်ၵဝ်ႇ။ လွင်ႈတူဝ်ၶိင်း လွင်ႈၽၢႆႇထၢတ်ႈတူဝ်ၶိင်းၼႆၵေႃႈ လီလိူဝ်ၵဝ်ႇ။ တူဝ်ၼပ်ႉ 99 ပွင်ႇဝႃႈ တူဝ်ၼပ်ႉဢၼ်ယႂ်ႇလိူဝ်ပိူၼ်ႈ ပဵၼ်ၸဝ်ႈပိူၼ်ႈ ဢၼ်ယႂ်ႇလိူဝ်ပိူၼ်ႈ။ တူဝ်ၼပ်ႉဢၼ်ပဵၼ်ယႂ်ႇလိူဝ်ပိူၼ်ႈၼႆႉ တူဝ်ၼပ်ႉ 7 တူဝ်ၼပ်ႉ 8 တူဝ်ၼပ်ႉ 9 ၶဝ်သၢမ်ဢၼ်ၼႆႉ ယႂ်ႇလိူဝ်ပိူၼ်ႈၶႃႈ။ 7 8 9 ဢၼ်ၼႆႉ ယႂ်ႇလိူဝ်ပိူၼ်ႈ။ ပေႃးလိူဝ်ၵႂႃႇ 9 ယဝ်ႉၼႆ မၼ်းဢမ်ႇမီးယဝ်ႉၶႃႈ။ ပေႃးလိူဝ် 9 ၼႆ ဢမ်ႇမီးယဝ်ႉ။ ပေႃးလိူဝ် 9 ၵေႃႈ ပဵၼ် 0 ၵႂႃႇၶႃႈၼႃႇ။ ပေႃးလိူဝ် 9 ၵေႃႈ ပဵၼ် 0 ၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉ 99 ၼႃႇ တူဝ်ၼပ်ႉယႂ်ႇလိူဝ်ပိူၼ်ႈ။ တူဝ်ၼပ်ႉ 99 တူဝ်ၼပ်ႉ ပဵၼ်တူဝ်ၼပ်ႉထၢတ်ႈၶမ်းၼႃႇ ပဵၼ်တူဝ်ၼပ်ႉထၢတ်ႈၶမ်း။ ၵူၼ်းၵေႃႉလႂ်ၸႂ်ႉ လႆႈဝႃႈ ပၼ်ၽွၼ်းလီ တၢင်းၶိုၼ်ႈယႂ်ႇမႂ်ႇသုင် ပၼ်ၽွၼ်းလီ တၢင်းပၢႆးမၢၵ်ႈမီးလီ။ ပေႃးဝႃႈၽႂ်ၸႂ်ႉတူဝ်ၼပ်ႉ 99 ၵႆႉၼင်ႈသမႃႇထိ ၵႆႉဝႆႈၽြႃး ၵႆႉသူင်ႇမဵတ်ႉတႃႇ ၽႄမဵတ်ႉတႃႇ ၼင်ႈသမႃႇထိ ယၢတ်ႇၼမ်ႉ ပေႃးၼႆ မိူဝ်ႈၽွင်းႁဵတ်းၸိူင်ႉၼၼ်ၼႆ ၼိုင်ႈၶႅၼ်းလႆႈၽွၼ်းလီမၼ်းၼမ်။ ဢမ်ႇၼၼ်ၵေႃႈ မိူဝ်ႈၽွင်းဢၼ်ၸဝ်ႈၵဝ်ႇ တူဝ်တၼ်းလႄႈ ၵႆႉၵႂႃႇၵၢၼ်ၵႂႃႇၵျွင်း ၵႂႃႇလွင်းသွမ်းလွင်းပၢၼ်း ၵႆႉၵႂႃႇလွင်းသွမ်းလွင်းပၢၼ်း လူႇတၢၼ်းၶဝ်ႈၽၵ်း ၶဝ်ႈလီၽၵ်းဝၢၼ် တီႈၵၢၼ်တီႈၵျွင်း မိူဝ်ႈၼၼ်ႉၵေႃႈ ၸဝ်ႈၵဝ်ႇတေလႆႈႁၼ်ၽွၼ်းလီမၼ်းၼမ်လိူဝ်ပိူၼ်ႈ။ ၵူၼ်းၸႂ်ႉတူဝ်ၼပ်ႉ 99 လႆႈဝႃႈ ႁၼ်ၽွၼ်းလီဝႆးလိူဝ်ပိူၼ်ႈ ႁဵတ်းၽွၼ်းလီ လႆႈလီလိူဝ်ပိူၼ်ႈ။ မိူၼ်မၢၵ်ႇလေႃႉၶႃႈၼႃႇ မိူၼ်မၢၵ်ႇလေႃႉ။ လေႃႉၼႆႉ ပေႃးဢမ်ႇမီးမၢၵ်ႇမၼ်းၵေႃႈ ၵႂႃႇဢမ်ႇလႆႈၼႃႇ။ လေႃႉၼႆႉ ပေႃးဢမ်ႇမီးမၢၵ်ႇမၼ်း ၵႂႃႇဢမ်ႇလႆႈ။ ၵူၼ်းၼႆႉၵေႃႈ ပေႃးဢမ်ႇႁဵတ်းတၢင်းလီၵေႃႈ ဢမ်ႇမီးသင် ထၢတ်ႈမဵဝ်းလႂ်မႃးၸွႆႈၵူၼ်းႁဝ်းလႆႈ။ ၵူၼ်းႁဝ်းၶႃႈၼၼ်ႉ လူဝ်ႇမီးလွင်ႈႁဵတ်းတၢင်းလီ ၵႆႉဝႆႈၽြႃး ၵႆႉၼင်ႈသမႃႇထိ ၵႆႉသူင်ႇမဵတ်ႉတႃႇ ၽႄမဵတ်ႉတႃႇ ၵႆႉယၢတ်ႇၼမ်ႉၼႃႇ။ ဝူၼ်ႉလွင်ႈလီ လၢတ်ႈလွင်ႈလီ ႁဵတ်းလွင်ႈလီ သၢမ်မဵဝ်းၼႆႉၶႃႈ။ ပေႃးႁဵတ်းတိၵ်းတိၵ်းၼႆ ၽွၼ်းလီမၼ်း ၼိုင်ႈၶႅၼ်းမီးမႃးၼမ်။ တူဝ်ၼပ်ႉ 99 ၼႆႉ မၼ်းပဵၼ်တူဝ်ၼပ်ႉဢၼ်ယႂ်ႇလိူဝ်ပိူၼ်ႈၶႃႈ။ တူဝ်ၼပ်ႉယႂ်ႇလိူဝ်ပိူၼ်ႈဢႃႉ ၼႂ်း 99 ၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ၽႂ်လႂ်ၸႂ်ႉတူဝ်ၼပ်ႉ 99 လႆႈဝႃႈ လီၵူႈမဵဝ်း ပၢႆးမၢၵ်ႈမီးလီ ပၢႆးယူႇလီၵေႃႈၶႅမ်ႉ ၵျူဝ်ႇၵေႃႈလီ ၵျူဝ်ႇၵိင်းၵေႃႈလီ ၵၢမ်ႇၵေႃႈလီ ၵုသူဝ်ႇၵၢမ်ႇလီ လႆႈဝႃႈ တူဝ်ၼပ်ႉ 99 ၼႆႉ လီတႄႉတႄႉၶႃႈ။ သင်ၸႂ်ႉၼႆၵေႃႈ မၢင်ၵေႃႉၵေႃႈ ၵျိူၵ်ႈယူႇၵေႃႉလဵဝ် ၵႂႃႇၼင်ႈတြႃးၵေႃႉလဵဝ် ၼင်ႈသမႃႇထိၵေႃႉလဵဝ်။ ပေႃးဝႃႈတေႁဵတ်းလွင်ႈၸႂ်ႉပၢႆးဝူၼ်ႉ လွင်ႈဝၢင်းၽႅၼ် လွင်ႈပူၵ်းပွင် ၵူႈလွင်ႈလွင်ႈၼႆၵေႃႈ ၵမ်ႈၼမ်ၼမ်ၼႆႉ ဢဝ်ပၢႆးဝူၼ်ႉၸဝ်ႈၵဝ်ႇၼႆႉ ဢွၵ်ႇမႃးပဵၼ်ငဝ်ႈမၼ်းၶႃႈ။ ၵွပ်ႈဝႃႈ ၵူၼ်းၸႂ်ႉတူဝ်ၼပ်ႉ 99 ၼႆႉ ၶဝ်ၸဵၼ်းၸႃးလႆႈဢၼ်လီမၼ်း ဝူၼ်ႉလႆႈဢၼ်လီမၼ်း။ ၵူၼ်းၼင်ႈသမႃႇထိၵေႃႈ ၸႂ်ပွင်ႇၸႂ်လႅင်းလွင်ႈလီၶိုၼ်ႈမႃး၊ ၵူၼ်းၼင်ႈသမႃႇထိၵေႃႈ မီးပိၺ်ႇၺႃႇၶိုၼ်ႈမႃး၊ ၵူၼ်းၼင်ႈသမႃႇထိၵေႃႈ မီးသတိၶိုၼ်ႈမႃး။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉ 99 ၼႆႉ ပေႃးဝႃႈၽႂ်ၸႂ်ႉၼႆၵေႃႈ ၸၢမ်းတူၺ်းၶႃႈၼႃႇ၊ ၸၢမ်းတူၺ်းၶႃႈ။ ၼင်ႈသမႃႇထိပၼ်၊ ပေႃးသူၸဝ်ႈၼင်ႈသမႃႇထိပၼ် 1 ဝၼ်း 1 ဢိတ်း 1 ဝၼ်း 1 ဢိတ်း 1 ဝၼ်း 1 ဢိတ်း 1 ဝၼ်းၼႆႉ 5 မိၼိတ်ႉၵေႃႈလႆႈ 10 မိၼိတ်ႉၵေႃႈလႆႈ သူၸဝ်ႈႁၼ်ဢၵျူဝ်းၵမ်းလဵဝ်။ ပေႃးဝႃႈၼင်ႈသမႃႇထိ ယဝ်ႉၵေႃႈ ၽႄမဵတ်ႉတႃႇ ယၢတ်ႇၼမ်ႉႁႂ်ႈ ႁဵတ်းၼႆၼႆႉ ႁၼ်ဢၵျူဝ်းတိၵ်းတိၵ်းၶႃႈ၊ ႁၼ်ၽွၼ်းလီမၼ်းၵူႈၵေႃႉၶႃႈဢေႃႈ။ သင်ဝႃႈဢမ်ႇတၼ်းၼင်ႈသမႃႇထိ ဢမ်ႇတၼ်းမီးၶၢဝ်းယၢမ်းၼင်ႈသမႃႇထိၵေႃႈ ၶဝ်ႈၵၢၼ်ၶဝ်ႈၵျွင်း ၶဝ်ႈဝတ်ႉၶဝ်ႈၵျွင်း ၵႂႃႇလွင်းသွမ်းလွင်းပၢၼ်း မီးၶဝ်ႈလီၽၵ်းဝၢၼ် မိူဝ်းလူႇမိူဝ်းတၢၼ်း လွင်းသွမ်းၼႃႇ။ မိူဝ်ႈၽွင်းသူၸဝ်ႈႁဵတ်းၸိူင်ႉၼၼ်ၼၼ်ႉ တၵ်းႁၼ်ဢၵျူဝ်းမၼ်းထႅင်ႈသၢမ်ပုၼ်ႈ တူဝ်းတွၼ်းမႃးၵမ်းလဵဝ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ၽႂ်ၸႂ်ႉတူဝ်ၼပ်ႉ 99 လႆႈဝႃႈမီးၽွၼ်းလီတႄႉတႄႉၶႃႈ ပေႃႈမႄႈပီႈၼွင်ႉၶဝ်။ တူဝ်ၼပ်ႉ 99 ပဵၼ်ထၢတ်ႈထွင်းၶႃႈ။ ၼႄႉၼမ်းႁႂ်ႈပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ၸႂ်ႉၵူႈၵေႃႉၵူႈၵူၼ်းၶႃႈ၊ ၸႂ်ႉၵူႈၵေႃႉၵူႈၵူၼ်းၶႃႈၼေႃႈ၊ ၸႂ်ႉၵၼ်ၼမ်ၼမ်ၶႃႈ၊ ႁႃၸႂ်ႉၵၼ်ၼမ်ၼမ်ၼေႃႈ။ ႁၵ်ႉၵူႈၵေႃႉၶႃႈ၊ မႂ်ႇသုင်ၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။